ၶၢဝ်ႇ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝဵင်းယႂႃႇငၢၼ်ႇ ႁၢမ်ႈၵူၼ်းမိူင်းၸႂ်ႉၾူၼ်း ဝႃႈၼႆ။ မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ဝႃႈၼႆ။ ဢေႃႈၶႃႈ ၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းတွၼ်ႈၼႆႉၵေႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝဵင်းယႂႃႇငၢၼ်ႇ ႁၢမ်ႈၵူၼ်းမိူင်းၸႂ်ႉၾူၼ်း ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈၵႂႃႇတၢင်းဝၢၼ်ႈဢိူင်ႇ ၼႂ်းဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ႁၢမ်ႈၵူၼ်းမိူင်းပိုၼ်ႉတီႈၸႂ်ႉၾူၼ်းမိုဝ်းထိုဝ်ပႃး ဝႃႈၼႆ။ တႄႇဝၼ်းထီႉ 15 လိူၼ်ထူၼ်ႈ 4 ပီ 2025 မႃး ၽၢႆႇတၢင်းသိုၵ်းမၢၼ်ႈ ဢဝ်ႁႅင်းသိုၵ်း 100 ပၢႆ ထူဝ်းသိုၵ်းၶဝ်ႈၼႂ်းဝၢၼ်ႈလိၼ်းဝူၺ်း ၸဝ်ႉတေႃး တၽၢၼ်းပိၼ်ႇ ပႄႇၵိၼ်း ၸိူဝ်းၼႆႉ ဝႃႈၼႆ။ ၼၢင်းယိင်း ဢႃႇယု 30 ပီ ၵူၼ်းပိုၼ်ႉတီႈ လၢတ်ႈဝႃႈ သိုၵ်းမၢၼ်ႈၶဝ်ထႅမ်ႁႅင်းသိုၵ်းမႃးတၢင်းၼွၵ်ႈဝၢၼ်ႈ တေႃႈလဵဝ်ၼိုင်ႈၵေႃႈ ဢမ်ႇႁတ်းၵႂႃႇၵဵပ်း ပေႃးၶဝ်ၶဝ်ႈမႃးၼႂ်းဝၢၼ်ႈ တေတႅပ်းပႅတ်ႈလႅင်းၾူၼ်း ၾူၼ်းၵေႃႈဢမ်ႇပၼ်ၸႂ်ႉ ပေႃးသိုၵ်းမၢၼ်ႈၶဝ်ပူၼ်ႉၵႂႃႇယဝ်ႉ ၸင်ႇလႆႈၸႂ်ႉၾူၼ်းၶိုၼ်း။ ၽၢႆႇတၢင်းၼွၵ်ႈဝၢၼ်ႈ ၵႆႉလႆႈငိၼ်းသဵင်ၵွင်ႈသဵင်မၢၵ်ႇ ဝႃႈၼႆ။ လူတ်ႉၵႃးဢၼ်ၶဝ်ၶီႇမႃးၼၼ်ႉၵေႃႈ မႃးပႅတ်ႈဝႆႉၸွမ်းဝၢၼ်ႈသေ တူဝ်ၶဝ်တႄႉ လူင်းလူတ်ႉပႆၶဝ်ႈဝၢၼ်ႈၵႂႃႇ လတ်းဝၢၼ်ႈၼိုင်ႈယဝ်ႉ ဝၢၼ်ႈၼိုင်ႈလူင်းၵႂႃႇ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵႃးဢၼ်ၶဝ်ၶီႇမႃးၼၼ်ႉၵေႃႈ ပႅတ်ႈဝႆႉၸွမ်းဝၢၼ်ႈ မီးသၢမ်သီႇလမ်း ပဵၼ်ၵႃးၽႂ်ဢမ်ႇႁူႉ လႄႈ ပဵၼ်ၵႃးဢၼ်ၶဝ်ယိုတ်းဢဝ်လၢႆမႃးတီႈၵူၼ်းမိူင်းၸိူဝ်းၼၼ်ႉၵူၺ်း။ မိူဝ်ႈဢွၼ်တၢင်းၵေႃႈ ၶဝ်ယၢမ်ႈဢဝ်ၵႃးဝၢၼ်ႈႁဝ်းၵႂႃႇၸိူင်ႉၼႆယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇလႆႈၶိုၼ်းလူး။ ဢၼ်ၶဝ်မႃးၵမ်းၼႆႉ ၶဝ်မႃးလိုဝ်ႈတီႈႁူင်းႁဵၼ်းတီႈဝၢၼ်ႈႁဝ်းၼႆႉၶိုၼ်းၼိုင်ႈ။ ၶဝ်သင်ႇၵူၼ်းဝၢၼ်ႈတိုၼ်းတေဢမ်ႇလႆႈၸႂ်ႉၾူၼ်းၼႆ။ ထႅင်ႈဝၼ်းၼိုင်ႈ ၶဝ်ၵေႃႈပႅတ်ႈလူတ်ႉၵႃးဝႆႉတီႈဝၢၼ်ႈႁဝ်းသေ သိုပ်ႇပႆၵႂႃႇတၢင်းဝၢၼ်ႈတၢင်းဢွၵ်ႇပုၼ်ႉထႅင်ႈ ဝႃႈၼႆ။ လိူဝ်ၼၼ်ႉ ၼႂ်းဝၼ်းထီႉ 12 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်း ၵူၼ်းဢမ်ႇႁူႉၽၢႆႇ ၶဝ်ႈႁႅမ်ၵူၼ်းပိုၼ်ႉတီႈဝၢၼ်ႈတၽၢၼ်းပိၼ်ႇ တၢႆသီႇၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇႁဵၼ်းလိၵ်ႈၸၼ်ႉ 8 ၵေႃႉၼိုင်ႈ။ ဝၢႆးလင်ၼႆႉ ၽၢႆႇတၢင်းသိုၵ်းမၢၼ်ႈ ၵႆႉထႅမ်ႁႅင်းသိုၵ်းၶဝ်ႈၼႂ်းဝၢၼ်ႈမႃး ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 12 ၵၢင်ၼႂ်ၸဝ်ႉၼၼ်ႉ မီးၵူၼ်းဢမ်ႇႁူႉၽၢႆႇ ၶဝ်ႈႁႅမ်ၵူၼ်းဝၢၼ်ႈတၽၢၼ်းပိၼ်ႇသီႇၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇၵေႃႉၼိုင်ႈ ၶဝ်ႈႁႅမ်ၼႂ်းႁိူၼ်းၵမ်းလဵဝ်ယဝ်ႉ။ ၵူၼ်းဢၼ်ထုၵ်ႇၶႃႈႁႅမ်ၼၼ်ႉ ပဵၼ်လုၵ်ႈၸုမ်းပိဝ်ႇသေႃးထီး ဢၼ်ပဵၼ်ၶွၼ်ႉတဝ်ႉသိုၵ်းမၢၼ်ႈၶဝ်ၼၼ်ႉၼႆ။ ပဵၼ်ၽႂ်ၸုမ်းလႂ်ၶႃႈႁႅမ်တႄႉတႄႉၼႆတႄႉ ၽႂ်ၵေႃႈဢမ်ႇႁူႉ ဝႃႈၼႆ။ ဝဵင်းယႂႃႇငၢၼ်ႇၼႆႉ ၵူႈပွၵ်ႈပဵၼ်ဝဵင်းဢၼ်ဢမ်ႇမီးၸုမ်းလုၵ်ႉၽိုၼ်ႉ ပဵၼ်ဝဵင်းဢၼ်မီးတၢင်းႁၢင်ႈလီလႄႈ ၵတ်းယဵၼ်ဝဵင်းၼိုင်ႈ။ ၵွပ်ႈၼႆ သိုၵ်းမၢၼ်ႈၵေႃႈ ဢမ်ႇမႃးပၵ်းတပ်ႉယူႇသဝ်း။ ၵူၺ်းၵႃႈ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းပိုၼ်ႉတီႈၶဝ်ႈထိူၼ်ႇယိပ်းၵွင်ႈၵၢင်ႇယိုဝ်းသိုၵ်းမၢၼ်ႈလႄႈ ယၢမ်းလဵဝ်သိုၵ်းမၢၼ်ႈပလိၵ်ႈမၢၼ်ႈ ဢမ်ႇပၵ်းတပ်ႉသေတႃႉ မိူဝ်းတင်ႈၵဵတ်ႉလၢၼ်ႇသေ ပႂ်ႉၵူတ်ႇထတ်းၵူၼ်းမိူင်းၵႂႃႇမႃး ႁၢဝ်ႈႁႅင်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝဵင်းယႂႃႇငၢၼ်ႇ ႁၢမ်ႈၵူၼ်းမိူင်းၸႂ်ႉၾူၼ်းၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ယိင်းသဵဝ်ႈၶၢဝ် ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉယူႇၶႃႈ။ ယိၼ်းၸူမ်းထိုင်ပီႈၼွင်ႉႁဝ်းၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈဢေႃႈ။ မႂ်ႇသုင်ၶႃႈ။